မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်း ၵၢင်ၼႂ်လႃႈၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဝၼ်းသဵင်ႈလိူၼ်ယဝ်ႉၶႃႈၼေႃႈ၊ ၶဝ်ႈမႃးလိူၼ်ထူၼ်ႈ 7 ယဝ်ႉၼႆ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေလႆႈၶတ်းၸႂ် ႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းႁႃၶမ်းၼႆ။ ဝၼ်းမိူဝ်ႈၼႆႉၵေႃႈ ၶႃႈသမ်ႉမီးၶၢဝ်းယၢမ်းတၼ်းၼႆ မႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ်။ ဝၼ်းမိူဝ်ႈၼႆႉတႄႉၵေႃႈ ဢဝ်လွင်ႈတၢင်း ပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃး မႃးတေႃႇတႆႇၶႆႈၼႄ ပီႈၼွင်ႉ ၽူႈပၼ်ႁႅင်းၶဝ် ၸိူဝ်းဢၼ်ၵျိူၵ်ႈသူင်ထွမ်ႇၶၢဝ်ႇၼွၵ်ႈမိူင်းၽွင်ႈၶႃႈၼေႃႈ။ ၶၢဝ်ႇၼႂ်းမိူင်းႁဝ်းၶႃႈၵေႃႈ မၼ်းၼမ်ၼႃႇ မၼ်းယဝ်ႉလႆႈၶႃႈၼေႃႈ။ ၵူၺ်းၵႃႈ ၶၢဝ်ႇၼွၵ်ႈမိူင်းၵေႃႈ ႁဝ်းၵေႃႈလူဝ်ႇလဵပ်ႈႁဵၼ်းပႃးၼႆ ၶႃႈၵေႃႈဢဝ်မႃးသေၵေႃႈ တေမႃးတေႃႇတႆႇၶႆႈၼႄ ပီႈၼွင်ႉ ၽူႈပၼ်ႁႅင်းၶဝ်။ ဝၢႆးသေပၢင်တိုၵ်း ဢီႇရၢၼ်း လႄႈတင်း ဢိတ်ႇသရေး ၵိုတ်းလူင်းၵႂႃႇၸူဝ်ႈၶၢဝ်းၼၼ်ႉၼႆ ဢၼ်ပဵၼ်ၽၢႆႇတၢင်း ဢမေႇရိၵၢၼ်ႇၶဝ်ၵေႃႈ ၶိုၼ်းဝၢႆႇၼႃႈ ၶိုၼ်းမႃးၸွႆႈ ယူႇၶရဵၼ်းၶိုၼ်း။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢဝ်ၶိူင်ႈ ပႅတ်ႉထရီႇဢွတ်ႉ ဢၼ်ႁႄႉၵင်ႈတၢင်းၵၢင်ႁၢဝ် ဢၼ်ၵႅတ်ႇၶႅၼ်ႇတီႈသုတ်း ၼႂ်းၵမ်ႇၽႃႇၵေႃႈ ဝႃႈလႆႈၶႃႈၼေႃႈ။ တီႈၼႆႈၼႆႉ မွပ်ႈဢၢပ်ႈပၼ်တင်း ယူႇၶရဵၼ်းၶဝ် မိူဝ်ႈလၢႆပီပူၼ်ႉမႃးၵေႃႈ ယၢမ်ႈပၼ်မႃးယူႇ ၵူၺ်းၵႃႈ တေသိုပ်ႇပၼ်မႃးထႅင်ႈတင်းၼမ်။ ပႅတ်ႉထရီႇဢွတ်ႉၼႆႉ မၼ်းလမ်ႇလွင်ႈတွၼ်ႈတႃႇ ယူႇၶရဵၼ်းၶဝ်တႄႉတႄႉၶႃႈၼေႃႈ။ မိူင်းလႂ်သေဢမ်ႇဝႃႈ ပေႃးဝႃႈမၼ်းမီးလွင်ႈတေႃႇသူႈၵၼ်တၢင်းၵၢင်ႁၢဝ်ၼႆ မၼ်းတိုၼ်းလူဝ်ႇလႆႈမီးဢၼ်ႁႄႉၵင်ႈတၢင်းၵၢင်ႁၢဝ်။ ယွၼ်ႉပိူဝ်ႈဝႃႈ မိူင်းရတ်ႉသျႃးၶဝ်ၼႆႉ သုၼ်ႇယႂ်ႇၼႆႉ ၶဝ်လႆႈၸႂ်ႉ မၢၵ်ႇၶီႇပၼႃးဝုတ်ႉၼၼ်ႉၶႃႈၼေႃႈ။ မၢၼ်ႈၶဝ်ႁွင်ႉဝႃႈ တူင်ႇပႅၼ်ႇၼၼ်ႉၶႃႈၼႃႇ။ ၶဝ်ၸႂ်ႉၼႆႉပဵၼ်သုၼ်ႇယႂ်ႇ ယဝ်ႉၵေႃႈ ပႃးတင်းတရူၼ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁႅင်းသိုၵ်းၼႆႉၵေႃႈ ၼပ်ႉႁူဝ်သႅၼ်မၼ်းၶႃႈ။ မိူဝ်ႈလဵဝ်ၼႆႉ သိုၵ်းရတ်ႉသျႃးၼႆႉ တေမႃးယူႇၼႂ်းမိူင်းယူႇၶရဵၼ်းၼႆႉ တေမီးယူႇ 500,000 ၵေႃႉၶႃႈၼေႃႈ။ ဢၼ်မိူဝ်ႈလႆႈတေႃႇသူႈၵၼ်မႃး ၶၢဝ်းတၢင်း 3 ပီပၢႆၼႆႉၵေႃႈ သိုၵ်းရတ်ႉသျႃးၶဝ်ၵေႃႈ တၢႆၵႂႃႇမွၵ်ႈ 500,000 ယဝ်ႉ ၵူၺ်းၵႃႈ ၶိုၼ်းၶဝ်ႈမႃးထႅင်ႈ 500,000 ၵေႃႉ။ ပွင်ႇဝႃႈ ရတ်ႉသျႃးၶဝ် ၸႂ်ႉႁႅင်းသိုၵ်းပဵၼ်လၢၼ်ႉၶႃႈၼေႃႈ တႃႇတေတိုၵ်းယူႇၶရဵၼ်းၼႆႉၶႃႈၼႃႇ။ ၵမ်းၼႆႉ ပၢင်တိုၵ်းၼႆႉ မၼ်းၶိုၼ်းႁၢဝ်ႈႁႅင်းမႃးၶိုၼ်း ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼၼ်ႉ ၶိုၼ်းမႃးၸွႆႈယူႇၶရဵၼ်းၶိုၼ်းယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈတၢင်းတႄႉ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေယူႇၵိုင်ႇၵၢင်မၼ်းသေ တေဢမ်ႇသိုပ်ႇၸွႆႈယူႇၶရဵၼ်းယဝ်ႉ ၶတ်းၸႂ်ငူပ်ႉငီႉဢုပ်ႇဢူဝ်း ၵပ်းသိုပ်ႇတိတ်းတေႃႇႁႃ ပရထႃးၼႃးထိပေႃးတီး ပူႇတိၼ်ႇ ၽူႈၼမ်းၶွင်ရတ်ႉသျႃး ၵူၺ်းၵႃႈ ဢမ်ႇလႆႈလွင်ႈလႆႈတၢင်းသင်မႃး။ ဢၼ်ရတ်ႉသျႃးတုၵ်းယွၼ်းလႄႈ ဢၼ်ယူႇၶရဵၼ်းၶႂ်ႈပဵၼ် မၼ်းမီးယူႇသွင်လွင်ႈ။ ဢၼ်ရတ်ႉသျႃးၶဝ်တုၵ်းယွၼ်းသမ်ႉ ၼိုင်ႈၼႆႉ ယႃႇႁႂ်ႈယူႇၶရဵၼ်းၶဝ်ႈၼႃႇတူဝ်ႈ။ သွင်မႃးၼႆႉ ၽႅၼ်ႇလိၼ်ယူႇၶရဵၼ်း ဢၼ်ယိုတ်းၵႂႃႇလႆႈႁႃႈရတ်ႉၼေႃႈ၊ ႁႃႈရတ်ႉတင်းမူတ်းၼၼ်ႉ တေမီးယူႇႁႃႈမိူင်းယႂ်ႇယႂ်ႇၼႆႉ ရတ်ႉသျႃးၶဝ်ယိုတ်းၵႂႃႇလႆႈယဝ်ႉ။ ၼႂ်းႁူဝ်ပၢၵ်ႇၼႆႉ တေလႆႈဝႃႈ ယိုတ်းၵႂႃႇ 20 ပုၼ်ႈၼၼ်ႉၶႃႈၼႃႇၼေႃႈ။ ၼႂ်းႁူဝ်ပၢၵ်ႇပုၼ်ႈၼႆႉၵေႃႈ ယိုတ်းၵႂႃႇလႆႈ 20 ပုၼ်ႈၼေႃႈ။ ၵမ်းၼႆႉ ရတ်ႉသျႃးၶဝ်ဝႃႈ ၼႂ်းပိုၼ်ႉတီႈႁႃႈရတ်ႉၼႆႉ ႁႃႈမိူင်းၼႆႉ ႁႂ်ႈဢဝ်တူၵ်းပဵၼ်ၶွင်ရတ်ႉသျႃး ပဵၼ်တၢင်းၵၢၼ်လႄႈ ႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ်မၵ်းမၼ်ႈ။ ၵမ်းၼႆႉ ယူႇၶရဵၼ်းၵေႃႈ တေဢမ်ႇလႆႈၶဝ်ႈၼႃႇတူဝ်ႈ၊ ယဝ်ႉၵေႃႈ ယူႇၶရဵၼ်းၵေႃႈ တေလႆႈလူတ်းတပ်ႉသိုၵ်းႁႂ်ႈလူင်း ႁႂ်ႈလဵၵ်ႉလူင်း၊ ႁႂ်ႈသိုၵ်းယူႇၶရဵၼ်းၼႆႉ ပဵၼ်သိုၵ်းၵႅတ်ႇၶႄတူဝ်ၵဝ်ႇၵူၺ်း၊ ယႃႇပေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင်သေလႄႈ ၸၢင်ႈပဵၼ်ၽေးတေႃႇရတ်ႉသျႃး ဝၼ်းမိူဝ်းၼႃႈၼႆႉ ရတ်ႉသျႃးၶဝ်ၵေႃႈ တုၵ်းယွၼ်းဝႆႉၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ၼိုင်ႈၼႆႉ ႁႂ်ႈသုမ်းၽႅၼ်ႇလိၼ်ၼႆ၊ သွင်မႃးၵေႃႈ ႁႂ်ႈယႃႇယုင်ႈ ယႃႇပေၶဝ်ႈၼႃႇတူဝ်ႈ ၼေႃႈ။ ၵမ်းၼႆႉ သၢမ်မႃးၵေႃႈ ယႃႇပေမီးတပ်ႉသိုၵ်းဢၼ်ၵႅၼ်ႇၶႅင်၊ ႁႂ်ႈပဵၼ်တပ်ႉသိုၵ်းၵႅတ်ႇၶႄတူဝ်ၵဝ်ႇ။ ပေႃးဝႃႈပိူၼ်ႈမႃးတိုၵ်းၵေႃႈ မေႃႁပ်ႉမိုဝ်းလႆႈယူႇ၊ ၵူၺ်းၵႃႈ ဢမ်ႇၸၢင်ႈၵႂႃႇတိုၵ်းပိူၼ်ႈၶိုၼ်းၼၼ်ႉၶႃႈၼႃႇၼေႃႈ၊ ဢမ်ႇၸၢင်ႈၵႂႃႇလုၵ်ႉလၢမ်းပိူၼ်ႈ။ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ ဢၼ်ရတ်ႉသျႃး ဢၼ်ပူႇတိၼ်ႇယွၼ်းတႄႉၵေႃႈ ႁႂ်ႈပူတ်းပႅတ်ႈ ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ၊ ယဝ်ႉၵေႃႈ ပေႃးပူတ်းပႅတ်ႈ ၸႄႇလႅၼ်ႇသၵီႇယဝ်ႉၼႆ ႁႂ်ႈလိူၵ်ႈတင်ႈၶိုၼ်ႈမႃးမႂ်ႇ ယဝ်ႉၵေႃႈ ႁႃပရထႃးၼႃးထိပေႃးတီးၵေႃႉမႂ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်ရတ်ႉသျႃးတုၵ်းယွၼ်းၼၼ်ႉ မၼ်းၵေႃႈပဵၼ်ၵႂၢမ်းလႆႈယူႇယဝ်ႉ၊ ယွၼ်ႉပိူဝ်ႈဝႃႈ ၵူႈမိူင်းမိူင်း ပေႃးဝႃႈမီးပၢင်တိုၵ်းၼႆ မၼ်းၸၢင်ႈပိၼ်ႇၽူႈၼမ်းဝၢၼ်ႈမိူင်းၼၼ်ႉၶႃႈၼႃႇၼေႃႈ၊ မၼ်းၸၢင်ႈပိၼ်ႇၽူႈၼမ်းဝၢၼ်ႈမိူင်း ၼႂ်းၶၢဝ်းယၢမ်းပၢင်တိုၵ်း။ ယူႇၶရဵၼ်းၶဝ်ၵေႃႈ ဢမ်ႇႁပ်ႉလႆႈၶႃႈၼေႃႈ။ လွင်ႈဝႃႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ မၼ်းၵေႃႈလၢတ်ႈဝႆႉယူႇဝႃႈ ပေႃးဝႃႈႁႂ်ႈႁဝ်းပေႃးဢွၵ်ႇၵႂႃႇၵေႃႈ ႁဝ်းၵေႃႈပေႃးလႆႈယူႇ လွင်ႈပဵၼ်ၸွမ်ၸိုင်ႈၼႆႉ၊ ၵူၺ်းၵႃႈ ရတ်ႉသျႃးတေလႆႈယွမ်းထွႆတပ်ႉသိုၵ်းဢွၵ်ႇ၊ ယဝ်ႉၵေႃႈ ရတ်ႉသျႃးတေဢမ်ႇလႆႈၶဝ်ႈမႃးလုၵ်ႉလၢမ်းယူႇၶရဵၼ်း။ ဢၼ်ၼၼ်ႉၵေႃႈ မၼ်းပဵၼ်တီႈဢၼ်ရတ်ႉသျႃးၶဝ်ဢမ်ႇယွမ်းႁပ်ႉလႆႈၼင်ႇၵဝ်ႇ။ ၸႄႇလႅၼ်ႇသၵီႇၵေႃႈ မၼ်းၵေႃႈယွမ်းဢွၵ်ႇယူႇၶႃႈၼႃႇ။ ဢမ်ႇၸႂ်ႈဝႃႈ မၼ်းယွင်ႇဢႃႇၼႃႇသေလႄႈ ၶႂ်ႈပဵၼ်ပရထႃးၼႃးထိပေႃးတီးၵႂႃႇတေႃႇၸူဝ်ႈသုတ်းပၢၼ် ၵေႃႈဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ယွၼ်ႉပိူဝ်ႈၼႂ်းငဝ်းလၢႆးပၢင်တိုၵ်းႁႂ်ႈၼႆ မၼ်းဢမ်ႇၸၢင်ႈလႅၵ်ႈလၢႆႈၽူႈၼမ်းၼၼ်ႉၶႃႈၼႃႇၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈတင်းသွင်ၽၢႆႇၼၼ်ႉ တူၵ်းလူင်းၵၼ်ဢမ်ႇလႆႈ။ ၵမ်းၼႆႉ ပေႃးထိုင်တီႈတိုၵ်း လိူၵ်ႈဢမ်ႇလႆႈတၢင်းလႂ်ယဝ်ႉၼႆ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးတႄႉ မၼ်းၵေႃႈဝႃႈ ႁႂ်ႈသိုၵ်း UN ၼႆႉ သိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးယူႇဝူင်ႈၵၢင်မၼ်း၊ သိုၵ်းရတ်ႉသျႃးၵေႃႈ ဢၼ်ယူႇဝႆႉၼႂ်းမိူင်းၵေႃႈ ယူႇဝႆႉ ဢမ်ႇပဵၼ်သင်၊ ၵူၺ်းၵႃႈ တေလႆႈမီးသိုၵ်း UN ၼႆႉ ၶဝ်ႈမႃး ၼင်ႇႁိုဝ်ရတ်ႉသျႃးၼၼ်ႉ တေဢမ်ႇသိုပ်ႇပဵၼ်ပၢင်တိုၵ်း ႁႂ်ႈၵူၼ်းမိူင်းၼႆႉ ၶိုၼ်းလႆႈယူႇလီၵတ်းယဵၼ် ႁႂ်ႈသိုၵ်း UN မႃးႁၢမ်ႈတပ်ႉၵၢင်မၼ်းဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ ရတ်ႉသျႃးသမ်ႉဢမ်ႇပၼ်ၼေႃႈ၊ တႃႇတေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ သိုၵ်းတၢင်ႇမိူင်းၶဝ်ႈမႃးၼၼ်ႉ ရတ်ႉသျႃးတိုၼ်းဢမ်ႇပၼ်ၶဝ်ႈမႃးလႃးလႃး၊ ပေႃးၶဝ်ႈမႃးၵေႃႈ ပွင်ႇဝႃႈ ရတ်ႉသျႃးၽွမ်ႉတႃႇတေတိုၵ်းပႅတ်ႈၼၼ်ႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈမၼ်းပဵၼ်လွင်ႈၶွင်ႉၶမ်ၵၼ်မႃး ႁႂ်ႈတိုၵ်းၵၼ်မႃး ၶၢဝ်းတၢင်း 3 ပီပၢႆ။ ပၢင်တိုၵ်းၼႆႉ ၶိုၼ်ႈယႂ်ႇမႃး တႄႉတႄႉဝႃႈဝႃႈၶႃႈၼေႃႈ။ ၽၢႆႇတၢင်းယူႇၶရဵၼ်းၶဝ်ၵေႃႈ မိူဝ်ႈလဵဝ်ၼႆႉ ၸႂ်ႉ ပေႃးတေၸႂ်ႉဢၼ်ႁႄႉၵင်ႈတၢင်းၵၢင်ႁၢဝ် ၾႅတ်ႉတီႇဢွတ်ႉဝႃႈ ဢၢႆႇရၼ်ႇတူမ်းဝႃႈ ထၢတ်ႈဝႃႈ ၸိူဝ်းၼႆႉတႄႉ မၼ်းပေႃးၼၼ်ႉၶႃႈၼေႃႈ။ ရတ်ႉသျႃးၶဝ်ၼႆႉ ၶဝ်ၸႂ်ႉတရူၼ်းၼႆႉ ၶဝ်ႈမႃးၼမ်ႁႅင်းၼႃႇလႃႈ။ ၸႂ်ႉတရူၼ်းၼႆႉ မိူဝ်ႈဝႃးၼႆႉ ယိုဝ်းမႃးယူႇ 470 လမ်းၶႃႈၼေႃႈ။ ယိုဝ်းမႃးသႂ်ႇယူႇၶရဵၼ်းၶႃႈၼေႃႈ။ တရူၼ်းၼႆႉ 470 လမ်း။ ၵူၺ်းၵႃႈ 470 လမ်းၼၼ်ႉၵေႃႈ ယူႇၶရဵၼ်းၶဝ် ႁပ်ႉလႆႈပဵၼ်သုၼ်ႇယႂ်ႇယူႇၶႃႈၼေႃႈ။ ႁပ်ႉႁႄႉၵင်ႈတၢင်းၵၢင်ႁၢဝ်လႆႈပဵၼ်သုၼ်ႇယႂ်ႇယူႇ။ ယူႇၶရဵၼ်းၶဝ်ၼႆႉ ပေႃးဝႃႈပဵၼ်တရူၼ်းၶိုၼ်ႈမႃးၼႆ မၼ်းတေမီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶဝ်ၼၼ်ႉ ၵႄႈၶိုၼ်ႈမႃးႁပ်ႉဝႆႉၼိူဝ်ၼႃႈၾႃႉၵၢင်ႁၢဝ်ၶဝ် ယဝ်ႉၵေႃႈ တေဢမ်ႇၸၢင်ႈတူၵ်းလူင်းမႃးၼိူဝ်လိၼ်ၶဝ်ၼၼ်ႉၶႃႈၼေႃႈ။ ဢၼ်လွတ်ႈလူင်းမႃးၵေႃႈ တေမီးယူႇၽွင်ႈ မၼ်းၼမ်ႁႅင်းၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ရတ်ႉသျႃးၶဝ်ၸႂ်ႉႁႄႉၵင်ႈတၢင်းၵၢင်ႁၢဝ်ၼၼ်ႉၼႆ ပေႃးဝႃႈပဵၼ်ၶီႇပၼႃးဝုတ်ႉၶွင်ရတ်ႉသျႃးၶဝ်ယိုဝ်းမႃးၼႆ ၶီႇပၼႃးဝုတ်ႉၼႆႉ ရတ်ႉသျႃးၶဝ်လုၵ်ႉၼႂ်းမိူင်းၶဝ်ယိုဝ်းမႃးၶႃႈၼေႃႈ။ လုၵ်ႉၼႂ်းမိူင်းၶဝ်ယိုဝ်းမႃး။ ၵမ်းၼႆႉ ရတ်ႉသျႃး ယူႇၶရဵၼ်းၵေႃႈ တေၸႂ်ႉၶိူင်ႈမိၼ် F-16 ယဝ်ႉၵေႃႈ ပေႃးဝႃႈၶိူင်ႈမိၼ် F-16 ၶွင်ယူႇၶရဵၼ်းၶဝ်ၼႆႉ မိူဝ်ႈလဵဝ်ၼႆႉ မၼ်းၶဝ်ႈမႃးယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ် သဝီႇတဵၼ်ႇၶဝ်ၼႆႉ ၾိၼ်ႇလႅၼ်ႇၶဝ်ၼႆႉ လၢႆလၢႆမိူင်းၶႃႈၼေႃႈ ပဵၼ်မိူင်းဢူၺ်းလီၶဝ်ၸိူဝ်းၼၼ်ႉၶႃႈၼေႃႈ သူင်ႇမႃးပၼ် သူင်ႇမႃးပၼ်။ ၶိူင်ႈမိၼ် F-16 ၼႆႉ တီႈႁဵတ်းဢွၵ်ႇၼႆႉ မၼ်းၵေႃႈပဵၼ်ၶွင်ဢမေႇရိၵၢၼ်ႇ ၵူၺ်းၵႃႈဝႃႈ ဢၼ်ပဵၼ်မိူင်းဢူၺ်းလီဢမေႇရိၵၢၼ်ႇၼၼ်ႉ ၵူႈမိူင်းမိူင်းသိုဝ်ႉလႆႈ ဢမေႇရိၵၢၼ်ႇၵေႃႈၶၢႆပၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ယူႇၶရဵၼ်းလႆႈမႃးၼႆႉ မၼ်းဢမ်ႇၸႂ်ႈၶိူင်ႈမိၼ်မႂ်ႇၼင်ႇၵဝ်ႇၼႃႇ။ မၢင်မိူင်းၵေႃႈပၼ်ပဵၼ် 20-30 လမ်း မၢင်မိူင်းၵေႃႈပၼ်ပဵၼ် 40-50 လမ်းၶႃႈၼေႃႈ။ ၵူၺ်းၵႃႈ မၼ်းပႆႇလႆႈမႃးသဵင်ႈငၢႆႈငၢႆႈၼႃႇ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ တိုၵ်ႉမီးယူႇမွၵ်ႈ မၼ်းတိုၵ်ႉမီးယူႇမွၵ်ႈ 80 လမ်းၵူၺ်း ဢၼ်ယူႇဝႆႉၼႂ်းမိုဝ်းၶႃႈၼေႃႈ ဢၼ်ပဵၼ်ၶိူင်ႈမိၼ် F-16 ၼႆႉၶႃႈၼႃႇ။ မၼ်းတိုၵ်ႉမီးယူႇမွၵ်ႈၼၼ်ႉၵူၺ်း ၵူၺ်းၵႃႈ မၼ်းၵေႃႈပႆႇႁတ်းၸႂ်ႉတႄႉတႄႉၼင်ႇၵဝ်ႇၼၼ်ႉၶႃႈၼႃႇၼေႃႈ။ ဢၼ်မၼ်းဢွၵ်ႇမႃးၸႂ်ႉၼႆႉ မိူဝ်ႈလဵဝ်ၼႆႉ မၼ်းတေၸႂ်ႉဢၼ်ႁႄႉၵင်ႈတၢင်းၵၢင်ႁၢဝ် ပဵၼ်သုၼ်ႇယႂ်ႇ။ ၵူၺ်းၵႃႈ ပေႃးဝႃႈပဵၼ်ၶီႇပၼႃးဝုတ်ႉၼၼ်ႉ ႁႄႉၵင်ႈတၢင်းၵၢင်ႁၢဝ်ၵေႃႈ မၼ်းပေႃးမၼ်းမႃးၼမ် ယဝ်ႉၵေႃႈ တရူၼ်းၵေႃႈမႃးၸွမ်းထႅင်ႈၼႆ သိုၵ်းၸွမ်းလိၼ်ၵေႃႈ သမ်ႉမႃးထႅင်ႈၼႆ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ လႆႈၸႂ်ႉၶိူင်ႈမိၼ်တၢင်းၵၢင်ႁၢဝ် တႃႇတေႁပ်ႉမိုဝ်းၶီႇပၼႃးဝုတ်ႉၼၼ်ႉၶႃႈၼေႃႈ။ ပေႃးဝႃႈၶီႇပၼႃးဝုတ်ႉယိုဝ်းမႃး မၼ်းမႃးၵႆ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ်ၵေႃႈ ဢဝ်ၶိူင်ႈမိၼ်ၼႆႉ ၶိုၼ်ႈၵႂႃႇယိုဝ်းသႂ်ႇ ႁႂ်ႈမၼ်းတႅၵ်ႇပႅတ်ႈၼၼ်ႉၶႃႈၼေႃႈ။ ဢဝ်ၶိူင်ႈမိၼ်ၼႆႉ တၢင်ႇမၢၵ်ႇၶိုၼ်ႈၵႂႃႇၼေႃႈ တၢင်ႇမၢၵ်ႇၶိုၼ်ႈၵႂႃႇ ယဝ်ႉၵေႃႈ ၵႂႃႇယိုဝ်းသႂ်ႇ ႁႄႉၵင်ႈ ၶီႇပၼႃးဝုတ်ႉၼၼ်ႉၶႃႈၼေႃႈ။ ပေႃးဝႃႈ ယူႇၶရဵၼ်းၶဝ်ၼႆႉ တင်ႈတႄႇၶဝ်ၸႂ်ႉၶိူင်ႈမိၼ် F-16 မႃးၼႆႉ ၶဝ်တူၵ်းၵႂႃႇသၢမ်လမ်းဢေႃႈၶႃႈ။ တူၵ်းၵႂႃႇသၢမ်လမ်း ယဝ်ႉၵေႃႈ ၽုၼ် ၵူၼ်းႁေႃႈၶိူင်ႈမိၼ် F-16 ၼေႃႈ ၵူၼ်းၶပ်းၶိူင်ႈမိၼ်ၼၼ်ႉၵေႃႈ လႆႈလူႉသုမ်းၵႂႃႇၸွမ်းၶႃႈၼေႃႈ။ မိူဝ်ႈဝႃး မိူဝ်ႈသိုၼ်းၼႆႉၵေႃႈ လႆႈလူႉသုမ်းၵႂႃႇထႅင်ႈၵေႃႉၼိုင်ႈ။ ပေႃးလူႉသုမ်း ၽူႈ ၵူၼ်းၶပ်းၶိူင်ႈမိၼ် ၵူၼ်းႁေႃႈၶိူင်ႈမိၼ်ၼႆႉ မၼ်းပဵၼ်ဢၼ်လွင်ႈလူႉယႂ်ႇသုမ်းလူင်တႄႉတႄႉၶႃႈၼေႃႈ။ မၼ်းတႃႇတေမေႃၶပ်းၶိူင်ႈမိၼ် F-16 ၼႆႉ မၼ်းၸႂ်ႉၶၢဝ်းယၢမ်းၼပ်ႉႁူဝ်ပီမၼ်းၶႃႈၼေႃႈ။ ၵွၼ်ႇတေလႆႈမႃးၵူၼ်းၼိုင်ႈၵေႃႉ တႃႇတေၵတ်ႉၶႅၼ်ႇ တႃႇတေဝႄႈမၢၵ်ႇၵွင်ႈၼႂ်းၵၢင်ႁၢဝ်လႆႈၼၼ်ႉ မၼ်းၵေႃႈဢမ်ႇၸႂ်ႈလႆႈငၢႆႈၶႃႈၼေႃႈ။ မၼ်းတေလႆႈၸႂ်ႉ ၼမ်ႉၵတ်ႉတၢင်းၶႅၼ်ႇတႄႉတႄႉဝႃႈၼၼ်ႉၶႃႈၼေႃႈ။ တေလႆႈသွၼ်လူင်ႉလႅၼ်တႄႉတႄႉ။ မိူဝ်ႈလဵဝ်ၼႆႉ ယူႇၶရဵၼ်းၶဝ်ၼႆႉ ၸႂ်ႉၶိူင်ႈမိၼ်ၼႆႉ ႁႄႉၵင်ႈတၢင်းၵၢင်ႁၢဝ်ၶႃႈၼႃႇ။ ဢမ်ႇၸႂ်ႈဝႃႈ ဢဝ်ၶိူင်ႈမိၼ်ၵႂႃႇပႂ်ႉႁပ်ႉၵေႃႈ ဢဝ်ၶိူင်ႈမိၼ်ၼႆႉ ၵႂႃႇပႂ်ႉယိုဝ်းၼၼ်ႉၶႃႈၼေႃႈ။ ပေႃးဝႃႈ ၶီႇပၼႃးဝုတ်ႉမႃးၼႆႉ မၼ်းယိုဝ်းမႃးၵႆၶႃႈလူးၼေႃႈ၊ မၼ်းယိုဝ်းမႃးၵႆ။ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ်ၵေႃႈ တေၸႂ်ႉၶိူင်ႈမိၼ်ၶဝ်ၼၼ်ႉ တၢင်ႇၶိူင်ႈမၢၵ်ႇ ဢၼ်တႃႇတေႁပ်ႉမိုဝ်းၼၼ်ႉၶႃႈၼေႃႈ၊ ယိုဝ်းသႂ်ႇၶီႇပၼႃးဝုတ်ႉ ႁႂ်ႈတႅၵ်ႇၼႂ်းၵၢင်ႁၢဝ် ယႃႇပေတူၵ်းၺႃးသႂ်ႇၵူၼ်းၶဝ်ၼၼ်ႉၶႃႈၼေႃႈ၊ ယႃႇပေတူၵ်းၺႃးသႂ်ႇၼႂ်းမိူင်းၶဝ်။ ၵမ်းၼႆႉ ဢၼ်ပဵၼ်သိုၵ်းယူႇၶရဵၼ်း တီႈတၢႆၵႂႃႇ တီႈလႆႈလူႉသုမ်းၵႂႃႇမိူဝ်ႈဝႃး ဢၼ်ပဵၼ်သိုၵ်းၵၢင်ႁၢဝ်ၶွင်ယူႇၶရဵၼ်းၼႆႉၶႃႈၼႃႇ တီႈမၼ်းႁေႃႈၶိူင်ႈမိၼ် F-16 ၵႂႃႇၼႆႉ မၼ်းတေႃႇသူႈ ၶီႇပၼႃးဝုတ်ႉၶွင်ရတ်ႉသျႃးၶဝ်ၼႆႉ မၼ်းတေႃႇသူႈႁၢဝ်ႈႁႅင်းၼႃႇလႃႈ။ မၼ်းယိုဝ်းလႆႈယူႇမွၵ်ႈ 10 လုၵ်ႈၼႆၶႃႈၼေႃႈ။ မၼ်းၶိုၼ်ႈၵႂႃႇႁပ်ႉၼၼ်ႉၶႃႈၼႃႇ။ မၼ်းယိုဝ်းလႅဝ်ပႅတ်ႈၶီႇပၼႃးဝုတ်ႉ။ ၶီႇပၼႃးဝုတ်ႉ မၼ်းၸႂ်ႈလုၵ်ႈလဵၵ်ႉၶႃႈလူးၼေႃႈ။ မၼ်းလုၵ်ႈယႂ်ႇလုၵ်ႈလူင်ယိုဝ်းမႃးၼႆႉ ၶႃႈ မၼ်းယိုဝ်းသႂ်ႇလႆႈၼႆႉ ယိုဝ်းသႂ်ႇလႆႈမွၵ်ႈ 10 လုၵ်ႈ တီႈတၼ်းႁႄႉၵင်ႈၶႃႈၼေႃႈ။ ၵူၺ်းၵႃႈ မီးလုၵ်ႈၼိုင်ႈသမ်ႉ မႃးၸပ်းသႂ်ႇၶိူင်ႈမိၼ်မၼ်း မႃးၸပ်းသႂ်ႇတၢင်းႁၢင်မၼ်းၼၼ်ႉၶႃႈၼေႃႈ။ မႃးၸပ်းသႂ်ႇတၢင်းႁၢင်ၶွင်ၶိူင်ႈမိၼ် F-16 ၶွင်ယူႇၶရဵၼ်း။ ၵူၺ်းၵႃႈ သိုၵ်းၵေႃႉၼႆႉၼႆႉ သင်ၸိူဝ်ႉဝႃႈမၼ်း ဢမ်ႇဝူၼ်ႉတႃႇၵူၼ်းမိူင်းမၼ်းၼႆႉ မၼ်းၵျွၵ်ႉလူင်းၵေႃႈ မၼ်းလႆႈၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ၶိူင်ႈမိၼ်ၼိုင်ႈလမ်းၼႆႉ မၼ်းမီးဢၼ်တႃႇတေၵျွၵ်ႉလူင်း မၼ်းၸင်ႇပိူၼ်ႈတေမီး ပေႃးဝႃႈမၼ်းၺႃးသႂ်ႇတီႈတူဝ်ၵူၼ်းႁေႃႈၵမ်းလဵဝ်ၶႃႈၼႃႇ မၼ်းလူင်းလႆႈ တႄႉတႄႉမၼ်းလူင်းလႆႈယူႇ။ ၵူၺ်းၵႃႈ သိုၵ်းယူႇၶရဵၼ်းၵေႃႉၼႆႉ မၼ်းယွမ်းလူင်း ယွၼ်ႉပိူဝ်ႈႁၢင်ႈၼႆ ပေႃးမၼ်းလူင်းၵႂႃႇၼႆ ၶိူင်ႈမိၼ်ၼၼ်ႉတေတူၵ်းသႂ်ႇ ၶိူင်ႈမိၼ်ၼၼ်ႉပဵၼ်ၶိူင်ႈမိၼ်တၢင်ႇမၢၵ်ႇၶႃႈၼႃႇ။ မၼ်းတေတူၵ်းသႂ်ႇၼႂ်းမိူင်း ယွၼ်ႉပိူဝ်ႈၸိူင်ႉၼၼ် မၼ်းယွမ်း မၼ်း ၵမ်းၼႆႉ တၢင်းၵၢင်ႁၢဝ်ၼႆႉၵေႃႈ မႃးယိုဝ်း တင်း ขีปนาวุธ ဝႃႈ တရူၼ်းဝႃႈ မႃးလႄႈၼႃႇ မႃးၵူႈၶိင်ႇၵူႈၶၢဝ်းၶႃႈၼေႃႈ။ ၶဝ်ၵေႃႈလႆႈႁပ်ႉမိုဝ်း။ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ မၼ်းမီးမိူင်းလႂ် တီႈမၼ်းယိုဝ်းသႂ်ႇယူႇၶရဵၼ်းၼႆႉၼေႃႈ တူဝ်ၼင်ႇမိူင်းလူင်